လီသေဢွၼ် တွၼ်းသေၵဝ်ႇ ၸိူင်ႉၼင်ႇၵႂၢမ်းတႆးဝႃႈၼၼ်ႉၼႆႉ တေလႆႈပိုင်ႈဢိင်ၽႂ် တေလႆႈၸႂ်ဢဝ်ၽႂ်။ ႁဝ်းၶႃႈၸိူဝ်းၼႆႉၵေႃႈ တေထဝ်ႈၵႂႃႇ တၢႆၵႂႃႇ တေပူၼ်ႉၵႂႃႇ လႆႈၸႂ်ယႂ်ႇသူၸဝ်ႈ ၸိူဝ်းဢၼ်မီးယူႇလဵဝ်ၸိူဝ်းၼႆႉ ၸႂ်ယႂ်ႇဝႆႉသူၸဝ်ႈ တႄႉတႄႉဝႃႈဝႃႈ ပိုင်ႈဢိင်သူၸဝ်ႈ တႄႉတႄႉဝႃႈဝႃႈ သူၸဝ်ႈပဵၼ် ၸဝ်ႈလဵၵ်ႉၸဝ်ႈဢွၼ်ႇ ဝၼ်းၼၼ်ႉသေတႃႉၵေႃႈ တေပဵၼ်ၽူႈယႂ်ႇၶဝ်မိူဝ်းၼႃႈ တေပဵၼ်ၽူႈဢွၼ်ႁူဝ်ၶဝ်မိူဝ်းၼႃႈ ၼႆႉ သူၸဝ်ႈ ယႃႇပေယူႇမဝ်းၵိၼ်မၢင် ႁႂ်ႈလႆႈထႅမ်ႁႅင်းသူၸဝ်ႈဝႆႉ တဵမ်တဵမ်။ မိူဝ်ႈလဵဝ်ၼႆႉ ၸဝ်ႈသြႃႇႁဝ်း တၵႃႇႁဝ်းၸဝ်ႈ ထႅမ်သပ်ႉပၼႃႇၵေႃႈ ဢေႃႈသူၸဝ်ႈ တၢင်းႁူႉသူၸဝ်ႈ တၢင်းဢေႃႈသူၸဝ်ႈ ႁႂ်ႈမၼ်းပေႃးတဵမ် ႁႂ်ႈမၼ်းပေႃးၵျႃႉလိူဝ်သေႁဝ်းၶႃႈ ၸိူဝ်းၼႆႉ ႁႂ်ႈမေႃၼမ်လိူဝ်သေႁဝ်းၶႃႈ ၸိူဝ်းၼႆႉ လႆႈႁၢပ်ႇႁၢၼ်ၼႃႈၵၢၼ်သႃႇသၼႃႇၵႂႃႇမိူဝ်းၼႃႈၼႃႈ လႆႈၸႂ်ယႂ်ႇသူၸဝ်ႈ လႆႈဝႃႈဝႃႈ ၶေႃႈၵႂၢမ်းၼႆႉ ယႃႇပေလိုမ်း။ ပေႃးသူၸဝ်ႈလိုမ်းၵေႃႈ မၼ်းတေဢမ်ႇမီးဢၼ်သိုပ်ႇ ထိင်းၶုၵ်းလုၵ်ႈၼၢင်း ၼႃႈၵၢၼ်တႃႇၵျွင်းႁဝ်း တေတူၵ်းတႅမ်ႇၵႂႃႇ။ ထႅင်ႈလွင်ႈၵေႃႈ မိူင်းၼႆႉ မိူင်းယၢင်ႇၵုင်ႇၼႆႉ မၼ်းၸႂ်ႈမိူင်းတႆး မၼ်းပဵၼ်တီႈမိူင်းမၢၼ်ႈ မၼ်းပဵၼ်မိူင်းမၢၼ်ႈ။ မိူင်းတႆးႁဝ်း ၵျွင်းတႆးႁဝ်း ၸင်ႇလႆႈမႃးႁိူဝ်ႈႁိူင်းပိူင်းသၢင်ႇ ၸင်ႇမႃးပဵၼ်ၼႂ်း မိူင်းဝဵင်းယၢင်ႇၵုင်ႇလူင်ၼႆႉ မိူင်းမၢၼ်ႈလူင်ၼႆႉ ၸဵတ်းတေဝႃႈဝႃႈ တူၺ်းၸဝ်ႈသင်ႇၶႃႇတႆး လႆႈမႃးပိုင်ႈမႃးဢိင် လႆႈမႃးယူႇႁွင်ႈယူႇၽွႆး လႆႈမႃးသၢင်ႈႁဵတ်း သၢင်ႈႁဵတ်းပီ မိူင်းပိုင်ႈၽွႆး ၸုမ်းၸၢႆးၸဝ်ႈၶဝ် ၶိုၼ်ႈယႂ်ႇမႂ်ႇသုင်ၵႂႃႇ ၸဝ်ႈၶဝ် မေႃလိၵ်ႈမႃး တႃႇၵျွင်းၼႆႉၵေႃႈ သိုပ်ႇတူၺ်းၼႃႈ တႃႇတၢင်းၵျွင်းမိူင်းတႆးႁဝ်းၵေႃႈ ႁဝ်းၶႃႈလူဝ်ႇမိူဝ်း ၵုမ်းလုၵ်ႈၼႃႈ လူဝ်ႇမိူဝ်းႁဵတ်းမိူဝ်းသၢင်ႈ လုၵ်ႈၼွင်ႉပွင်ပၢႆႁဝ်းမိူဝ်းၼႃႈ ဢၼ်တီႈယႂ်ႇမႃး ၼၼ်ႉ ပေႃးထိုင်ၸဝ်ႈၸိူဝ်းၼႆႉ တိုၵ်ႉသုင်ၸုင်ယႂ်ႇၵၼ်ပေႃးၼႆ ႁဝ်းၶႃႈတေတူၵ်းတႅမ်ႇ ပေႃးတေဢုပ်ႇၸၢင်ႇတႅမ်ႇၼၼ်ႉ ပေႃးၼႆၸိုင် ပေႃးမႃးတူၺ်းၼႂ်းတူင်ႇဝူင်းတႆးႁဝ်းတႄႉၵေႃႈ ပဵၼ်ဢၼ်ၶႂ်ႈၸႂ်ယႂ်ႇႁူဝ်ၼၼ်ႉသေတႃႉ ပေႃးမႃးတႅမ်ႇၵၼ်တင်း ၵူၼ်းတၢင်ႇၶိူဝ်း တိုၵ်းသၢၼ်လိၵ်ႈ ႁၢႆမႃးၼႆၵေႃႈ ပိူၼ်ႈမီးၼႃႇ။ တၢင်းၵွၼ်းၶဝ်လႆႈၶဝ်ယူႇတၢင်းဝဵင်းသီႇသႅင်ႇ မၼ်းပဵၼ်ၸႄႈတွၼ်ႈပဢူဝ်း ပဢူဝ်းႁွင်ႉဝႃႈ ပဢူဝ်းတေႇတ ဢုပ်ႉၶျုပ်ႉၶူဝ်းယႃႈတေႇတ ၼႆႉ ဢထုတေႇတၶျဝ်ႈ ဝႃႈၸိူင်ႉၼၼ်။ တီႈႁဝ်းၶႃႈယူႇၼၼ်ႉၼႆႉၵေႃႈ မိူင်းတႆးမိူင်းတႆးၵေႃႈ ၶဝ်ပဵၼ်တီႈၼႃႈပဢူဝ်းၼႆႉ ၵေႃႈပိူၼ်ႈၼမ်လိူဝ်ႁဝ်း။ ပေႃးမႃးတူၺ်း ႁွင်ႈႁဵၼ်းပရႁိတၼႆႉၵေႃႈ ပိူၼ်ႈၼမ်လိူဝ်ႁဝ်း။ ၸွမ်းၼင်ႇ ၸွမ်းၼင်ႇၵေႃႈ သင်ႇၶႃႇပိူၼ်ႈၼမ်။ တီႈဝႃႈ ႁွင်ႈႁဵၼ်းပရႁိတ ၸိူဝ်းၼၼ်ႉၼႆႉၵေႃႈ ဢူဝ်ႈ ၸွမ်းၼင်ႇ ၸွမ်းၼင်ႇၵေႃႈ ပိူၼ်ႈၼမ်လိူဝ်ႁဝ်းတႄႉတႄႉ။ ၵမ်းၼႆႉ ပေႃးမႃးတူၺ်း ႁေႃၵျွင်းမၼ်းၵေႃႈၼႆ ပေႃးႁဝ်းမီးၼိုင်ႈၵျွင်း သွင်ၵျွင်း ပိူၼ်ႈမီး 10 ၵျွင်း မၼ်းၵႂႃႇၵၼ်ၼၼ်ႉ။ ပေႃးမႃးတူၺ်းၼႂ်းတွင်ႇၵျီး ၵျွင်းတႆးႁဝ်းမီး ဢၼ်ပဵၼ်တိုၵ်းသၢင်ႇၵျီး ၵျွင်းမဵတ်ႉတႃႇ ၵျွင်းပိူၼ်ႈလူႇပွၼ်ႇ မီးသွင်ၵျွင်း ၵျွင်းတႆးႁဝ်း လိူဝ်ၼၼ်ႉလူး မိူင်းတႆး မိူင်းတႆးႁဝ်း ဢၼ်ပဵၼ်ၵျွင်း ၵူၼ်းၼင်ႇၶိူဝ်း လွင်ႈၼႆႉ ၸဝ်ႈၶဝ် လူဝ်ႇလႆႈ ၸင်ႇဝႃႈမိူၼ်ၵၼ် မၼ်းသိုပ်ႇမႃးပဵၼ်လွင်ႈ ၵူၼ်းသိုပ်ႇၵူၼ်းပဵၼ်မႃး ၸႂ်ႈယႂ်ႇၸဝ်ႈၶဝ် ၸႂ်ႈယႂ်ႇၸႂ်ႈၼွႆႉ သေလႄႈ သိုပ်ႇၵုမ်းလုမ်းလႃး ႁွႆးၽႃႉၼႃႈသဵင် ပေႃႈမႄႈႁဝ်း သြႃႇသမႃးႁဝ်း ႁဵတ်းသၢင်ႈႁၢင်ႈၽွင်ဝႆႉ ဢီႈႁၢင်ႈၵၢၼ်ၵျွင်း ၼႂ်းမိူင်းမၢၼ်ႈၼၼ်ႉလႄႈသင် ၼႂ်းမိူင်းတႆးႁဝ်းၵူၼ်းလႄႈသင် ၼႆႉ ပေႃးႁွင်ႉယူႇၵေႃႈ ပိူၼ်ႈယူႇဢိူဝ်ႈ။ ထႅင်ႈလွင်ႈၼိုင်ႈၵေႃႈ ပိူၼ်ႈတေဢဝ်ပၢႆး ၸိူင်ႉၼင်ႇ ၸဝ်ႈထၢၼ်ႇၽူႈယိင်းတိတ်းတၢင်း မႃးယဝ်ႉၵေႃႈ ပိူၼ်ႈဢွၼ်ၵၼ်ပိုတ်ႇ ပိူၼ်ႈဢွၼ်ၵၼ်ၶိုၼ်ႈ။ ယဝ်ႉ ပေႃးလူဝ်ႇၸဝ်ႈၼင်ႈၵျွင်းမႃးၼႆ ပိူၼ်ႈတေဢဝ်ဢၼ်လူင်းၵျွင်းတိတ်းတၢင်းမႃးၼၼ်ႉၼႆ ၼင်ႈၵျွင်း။ သမ်ႉထႅင်ႈ လႆႈၸုမ်ႈလႆႈပွႆႇပွင်လိၵ်ႈ မႃးတီႈတီႈသုတ်းမၼ်း ၸၼ်ႉလူင်ဢထိတၢၼ်း ဝႃႈၸၢင်ႈပဵၼ်လႆႈ ၶႅၼ်းလႆႈမီး ၸၼ်ႉၶူးထမ်ႇမၸရိယ ၼႆႉ လိူဝ်သေၼၼ်ႉ ႁဝ်းသမ်ႉဢွင်ႇလႆႈၼမ် လႆႈၼမ်ၶႃႈ ၵေႃႈၶႅၼ်းလီၶႃႈၼႃႇ။ ဢၼ်ၼႆႉၵေႃႈပဵၼ်ၵုင်ႇပႃႇဝႃႇ။ ပေႃးႁဝ်းမီးၵုင်ႇ ဢမ်ႇမီးပႃႇဝႃႇ ပေႃးၼႆ